မႂ်ႇသုင်ပီႈၼွင်ႉ သိုဝ်ႇပၼ်ႁႅင်း ၶွင်ႇၶၢဝ်ႇသဵင်ဢိၼ်း တင်းသဵင်ႈယူႇၶႃႈ။ မိူဝ်ႈၼႆႉ ဝၼ်းထီႉ 2 4 လိူၼ် ပီ 2025 တပ်ႉဢဝ်ႁူမ်ႇလူမ်ႈပၼ် တပ်ႉၶိူင်ႈလူင် 344 ၸုမ်းပျူႇသေႃးထီးၶဝ် လႆႈတၢႆၵႂႃႇပၢၵ်ႇပၢႆ။ ဝၼ်းထီႉ 1 4 လိူၼ် ပီ 2025 ပျီႇတူႉၸိတ်ႉ ပျူႇသေႃးထီး ဢၼ်ႁူမ်ႈပွင်ၵၼ်တင်း ၶွင်ႇသီႇသိုၵ်းမၢၼ်ႈ လႆႈပိၼ်ႇပၢင်တိုၵ်း တီႈၼႂ်းတိူင်းဢေႇရႃႇဝတီႇ ၸုမ်းၶဝ်လႆႈတၢႆၵႂႃႇပၢၵ်ႇပၢႆ။ ယေႇၵေႇ ဢတူင်ႉငႃးတႆးၶျွင်းၼႆႉ ၸႄႈဝဵင်းၸဝ်ႈၼႆႉ ဢဵၼ်ႁႅင်းသိုၵ်းပျီႇတူႉၸိတ်ႉၶဝ် ၵႂႃႇပၵ်းသပ်းဝႆႉ ၼႂ်းၼိုင်ႈၸႄႈဝဵင်း 60 ၵေႃႉ ယၢမ်းလဵဝ် ၸိူဝ်းဢၼ်ၵိုတ်းဢသၢၵ်ႈယူႇ တေမီးမွၵ်ႈ 80 ၵေႃႉၼႆၵူၺ်းယဝ်ႉ ဝႃႈၼႆ။ ၵူၼ်းမိူင်းပိုၼ်ႉတီႈၵေႃႉၼိုင်ႈ ၼႂ်းၸႄႈဝဵင်းယေႇၵေႇ လၢတ်ႈၼႄတီႈသိုဝ်ႇၶၢဝ်ႇဢေႇရႃႇဝတီႇဝႃႈ တွၼ်ႈတႃႇတေဢဝ်ႁူမ်ႇလူမ်ႈပၼ် တပ်ႉၶိူင်ႈလူင် 344 ၸုမ်းပျူႇသေႃးထီးၶဝ် ပေႃးၶႂ်ႈတၢႆမူတ်း ယၢမ်းလဵဝ် တိုၵ်ႉထႅမ်ဢဵၼ်ႁႅင်းသိုၵ်းၶဝ် ထႅင်ႈတင်းၼမ်ယူႇ လႆႈငိၼ်းၶၢဝ်ႇၼင်ႇၼႆ။ ယွၼ်ႉပိူဝ်ႈဝႃႈ လူဝ်ႇဢဵၼ်ႁႅင်းသိုၵ်း တင်းၼမ်တင်းလၢႆလႄႈ ၶွင်ႇသီႇသိုၵ်းမၢၼ်ႈၶဝ် ၸင်ႇဢဝ်သိုၵ်းမႂ်ႇပၢၵ်ႇၵေႃႉ မႃးထႅမ်ထႅင်ႈ တီႈတပ်ႉၶိူင်ႈလူင် 344 ၼႆႉယူႇယဝ်ႉ ဝႃႈၼႆ။ တပ်ႉၶိူင်ႈလူင် ၶွင်ႇသီႇသိုၵ်းမၢၼ်ႈ ဝဵင်းယေႇၵေႇ ထုၵ်ႇၸုမ်းယိပ်းၵွင်ႈၵၢင်ႇ ၸၢဝ်းၶိူဝ်းၶဝ် လေႃႇတိုၵ်းလႄႈ ၽၢႆႇၶွင်ႇသီႇသိုၵ်းမၢၼ်ႈၶဝ် လႆႈဢဝ်ႁိူဝ်းမိၼ် ၵႂႃႇပွႆႇၸွႆႈယူႇယဝ်ႉ ဝႃႈၼႆ။ ဝၼ်းထီႉ 31 3 လိူၼ် ပီ 2025 ဝၢၼ်ႈၵယိၼ်းၵႆး ဝၢၼ်ႈလႄးၵုင်ႇလႄး ၼႂ်းၸႄႈဝဵင်းယေႇၵေႇ ၶွင်ႇသီႇသိုၵ်းမၢၼ်ႈၶဝ် ဢဝ်တပ်ႉၸွင်ႈၶဝ် မႃးပွႆႇမၢၵ်ႇ ဝႃႈၼႆ။ ၼိူဝ်သဵၼ်ႈတၢင်းလူင် ပတဵင်ႇၼႄ မူင်ႇယႂႃႇ တပ်ႉၶိူင်ႈလူင် ၶွင်ႇသီႇသိုၵ်းမၢၼ်ႈၶဝ် ထုၵ်ႇၸုမ်းယိပ်းၵွင်ႈၵၢင်ႇ ၸၢဝ်းၶိူဝ်း လေႃႇတိုၵ်းလႄႈ ၶဝ်လႆႈထွႆမႃးၵမ်းဝၼ်းဝၼ်း။ မိူဝ်ႈၽႅဝ်မႃးထိုင် တီႈၵျွင်းမုၼ်ၸဝ်ႈ ဢေးယိၵ်ႈတႃႇၼၼ်ႉ ၶဝ်ၸင်ႇလႆႈဢဝ်ပၵ်းသဝ်းဝႆႉတီႈၼၼ်ႈ ဝႃႈၼႆ။ သိုပ်ႇသေၼႆႉ ၶွင်ႇသီႇသိုၵ်းမၢၼ်ႈၶဝ် ဢဝ်တရူၼ်းပွႆႇမၢၵ်ႇ တီႈမိူင်းမေႃႇႁႃႈပွၵ်ႈ၊ တီႈၼွင်မႄႈမၢႆႈ ဢဝ်ႁိူဝ်းမိၼ်မႃးပွႆႇမၢၵ်ႇၵႂႃႇသီႇပွၵ်ႈ ဝႃႈၼႆ။ ဝၼ်းထီႉ 1 4 လိူၼ် ပီ 2025 ယၢမ်းၵၢင်ၼႂ်ၸဝ်ႉ 7 မူင်း ၶွင်ႇသီႇသိုၵ်းမၢၼ်ႈၶဝ် ဢဝ်တရူၼ်းမႃးပွႆႇမၢၵ်ႇၵႂႃႇ တီႈဝၢၼ်ႈၼမ်ႉမႅၼ်ႈ ၼႂ်းၸႄႈဝဵင်းဝၢၼ်ႈမေႃႈ မိူင်းၶၢင် ႁႃႈပွၵ်ႈ ဝႃႈၼႆ။ ၼႂ်းၸႄႈဝဵင်းဝၢၼ်ႈမေႃႈၼႆႉ ပိတ်ႉသမ်ႉဝႃႈ မီးပၢင်တိုၵ်းသေတႃႉၵေႃႈ မီးတပ်ႉ ၶလယ 58 ပျီႇတူႉၸိတ်ႉ ဝူႇယၼ်ႉလႄႈ တပ်ႉ ၼပၶ ၶဝ်ၸိူဝ်းၼႆႉ ပၵ်းသဝ်းယူႇဝႆႉ။ ၶွင်ႇသီႇသိုၵ်းမၢၼ်ႈ ၸင်ႇၵႆႉၵႆႉဢဝ်မၢၵ်ႇလူင် ပိုတ်းလဵၼ်ႈယူႇယဝ်ႉ ဝႃႈၼႆ။ ၵူၼ်းဝၢၼ်ႈမေႃႈၵေႃႉၼိုင်ႈ လၢတ်ႈၼႄတီႈသိုဝ်ႇၶၢဝ်ႇ ဢေႇရႃႇဝတီႇထၢႆးဝႃႈ ၼႂ်းၼႃႈတီႈၸိူဝ်းၼႆႉ ပိတ်ႉသမ်ႉဝႃႈ မီးပၢင်တိုၵ်းသေတႃႉၵေႃႈ ၶွင်ႇသီႇသိုၵ်းမၢၼ်ႈၶဝ် ဢဝ်တရူၼ်းမႃးပွႆႇမၢၵ်ႇၵႂႃႇ လွင်ႈလူႉလႅဝ်လႄႈ လွင်ႈလူႉသုမ်းၸိူဝ်းၼၼ်ႉတႄႉ ပႆႇလႆႈႁူႉၸႅင်ႈလႅင်းလီ။ သိုၵ်းမၢၼ်ႈၶဝ် ၶိူင်ႈလူင်ၶဝ် ပိုတ်းယိုဝ်းယူႇၵူႈဝၼ်း ယဝ်ႉၵေႃႈ ဢဝ်ၵႃးၵၢပ်ႇလဵၵ်းၶဝ် မႃးၸဵတ်းလမ်းတၢင်းဝၢၼ်ႈၼမ်ႉမႅၼ်ႈၼၼ်ႉ ထၢင်ႇတႄႉ ၶဝ်မႃးထူဝ်းတၢင်းဝႆႉမၼ်း ဝႃႈၼႆ။ ဝၼ်းထီႉ 24 3 လိူၼ် ပီ 2025 ယၢမ်းၵၢင်ဝၼ်း 2 မူင်းၼၼ်ႉ ၶွင်ႇသီႇသိုၵ်းမၢၼ်ႈၶဝ် ထူဝ်းသိုၵ်းမႃးတၢင်းဝၢၼ်ႈၼမ်ႉမႅၼ်ႈၼႆႉ လႆႈပိၼ်ႇပၢင်တိုၵ်းၵၼ်တင်းသိုၵ်းၶၢင် ပွၵ်ႈၼိုင်ႈယဝ်ႉ ဝႃႈၼႆ။ ဝၼ်းထီႉ 1 4 လိူၼ် ပီ 2025 ယၢမ်းၵၢင်ဝၼ်း 12 မူင်း ပၢႆ 33 မိၼိတ်ႉၼၼ်ႉ ၶွင်ႇသီႇသိုၵ်းမၢၼ်ႈၶဝ် ဢဝ်ႁိူဝ်းမိၼ်မႃးပွႆႇမၢၵ်ႇၵႂႃႇ တီႈၼွင်မႄႈမၢႆႈ သီႇၵမ်း ဝႃႈၼႆ။ ယၢမ်းၵၢင်ဝၼ်း 12 မူင်း ၼႂ်းၵႄႈ 1 မူင်းၼႆႉ ၶွင်ႇသီႇသိုၵ်းမၢၼ်ႈၶဝ် လႆႈမႃးဢဝ်မၢၵ်ႇပွႆႇၵႂႃႇ တီႈၼွင်မႄႈမၢႆႈၼႆႉ သီႇၵမ်း မႅၼ်ႈတႄႉယူႇ ဝႃႈၼႆ။ ဝဵင်းယေႇၵေႇ ၸႄႈဝဵင်းဢင်ႇၵပူႇ ၶွင်ႇသီႇသိုၵ်းမၢၼ်ႈၶဝ် ဢဝ်တပ်ႉၸွင်ႈၶဝ် မႃးပွႆႇမၢၵ်ႇသႂ်ႇ ႁဵတ်းႁႂ်ႈၵူၼ်းမိူင်းလႆႈလူႉတၢႆသွင်ၵေႃႉ ၾႆးမႆႈဝၢၼ်ႈပႃးထႅင်ႈလူးၵွၼ်ႇ။ ဝၼ်းထီႉ 31 3 လိူၼ် ပီ 2025 ယၢမ်းႁူဝ်ၶမ်ႈ 6 မူင်း ၶွင်ႇသီႇသိုၵ်းမၢၼ်ႈၶဝ် ဢဝ်တပ်ႉၸွင်ႈၶဝ် မႃးပွႆႇမၢၵ်ႇသႂ်ႇ တီႈဝၢၼ်ႈၵယိၼ်းၵႆး လႄႈ ၶွင်ႇသီႇ ၼႂ်းၸႄႈဝဵင်းယေႇၵေႇ ၸႄႈဝဵင်းဢင်ႇၵပူႇ တိူင်းဢေႇရႃႇဝတီႇ။ ၵူၼ်းမိူင်းၼႂ်းပိုၼ်ႉတီႈ ၸႄႈဝဵင်းဢင်ႇၵပူႇ ၵေႃႉၼိုင်ႈ လၢတ်ႈၼႄတီႈသိုဝ်ႇၶၢဝ်ႇ ဢေႇရႃႇဝတီႇထၢႆးဝႃႈ ယၢမ်းႁူဝ်ၶမ်ႈ မွၵ်ႈ 7 မူင်းၼၼ်ႉ တီႈဝၢၼ်ႈဝႃးတေႃး ၶွင်ႇသီႇသိုၵ်းမၢၼ်ႈၶဝ် ဢဝ်ၶိူင်ႈလူင်ပွႆႇသႂ်ႇလႄႈ ႁဵတ်းႁႂ်ႈၾႆးမႆႈဝၢၼ်ႈၵႂႃႇယဝ်ႉၵေႃႈ ပိူင်ၼိုင်ႈ၊ ထႅင်ႈပိူင်ၼိုင်ႈၵေႃႈ သမ်ႉပဵၼ်ၽေးဢိင်သၼ်ႇဝႆႉ ဝႃႈၼႆ။ တပ်ႉၸွင်ႈၶဝ် မႃးပွႆႇမၢၵ်ႇသွင်ၵမ်း ၼိုင်ႈၵမ်းၼႆႉ ပွႆႇမၢၵ်ႇလူင်း 6 လုၵ်ႈ ၵူၼ်းမိူင်းၼႂ်းပိုၼ်ႉတီႈ လၢတ်ႈၼႄၼင်ႇၼႆ။ တပ်ႉၸွင်ႈၶွင်ႇသီႇသိုၵ်းမၢၼ်ႈ ဢွၵ်ႇမႃးတၢင်းၵျွင်းပျေႃႇ ထိုင်မႃးယၢမ်းႁူဝ်ၶမ်ႈ 6 မူင်း 45 မိၼိတ်ႉၼၼ်ႉ ၽႅဝ်မႃးၼႂ်းၸႄႈဝဵင်းယေႇၵေႇ ၸင်ႇလႆႈဢဝ်မၢၵ်ႇပွႆႇယဝ်ႉ ဝႃႈၼႆ။ ယၢမ်းႁူဝ်ၶမ်ႈ 7 မူင်း ၼႂ်းၸႄႈဝဵင်းဢင်ႇၵပူႇ ၶွင်ႇသီႇသိုၵ်းမၢၼ်ႈၶဝ် မႃးဢဝ်မၢၵ်ႇပွႆႇၵႂႃႇ တီႈဝၢၼ်ႈဝႃးတေႃး လင်ႁိူၼ်းၵူၼ်းပၢၵ်ႇပၢႆ ၾႆးမႆႈၵႂႃႇမူတ်း။ ၵူၼ်းမိူင်းၼႂ်းပိုၼ်ႉတီႈ သွင်ၵေႃႉ လႆႈလူႉတၢႆၵႂႃႇ တႃႇၵေႃႉၼိုင်ႈ လႆႈသုမ်းၶႃၶွၼ်ႈၼိုင်ႈ ဝႃႈၼႆ။ ၽွင်းပေႃႈမႄႈၵူၼ်းမိူင်း တိုၵ်ႉထူပ်းၽေးသၽႃႇဝဢိင်သၼ်ႇယူႇၼႆႉ ၶွင်ႇသီႇသိုၵ်းမၢၼ်ႈၶဝ် ဢဝ်တပ်ႉၵၢင်ႁၢဝ်ၶဝ်လႄႈ တပ်ႉတရူၼ်း ပႃးၸဵမ်တပ်ႉၸွင်ႈၶဝ် ၸိူဝ်းၼႆႉ ၵႂႃႇပွႆႇမၢၵ်ႇသႂ်ႇၼႂ်းပိုၼ်ႉတီႈ ၸိူင်ႉၼင်ႇ တိူင်းဢေႇရႃႇဝတီႇ တိူင်းမၵူၺ်း မိူင်းယၶႅင်ႇ မိူင်းၶၢင် မိူင်းတႆး ၸိူဝ်းၼႆႉယူႇယဝ်ႉ ဝႃႈၼႆ။ တပ်ႉသိုၵ်းဢၼ်ယူႇၽၢႆႇတႂ်ႈၵုမ်းၵမ် လူင်ပွင်ၸိုင်ႈၽွမ်ႉႁူမ်ႈၸိူဝ်ႉၸၢတ်ႈ NUG ယွၼ်ႉပိူဝ်ႈဝႃႈ ပေႃႈမႄႈၵူၼ်းမိူင်း ထူပ်းၽေးသၽႃႇဝဢိင်သၼ်ႇသေ ႁဝ်းၶႃႈတေၸွႆႈထႅမ် တေၵိုတ်းသိုၵ်းၵႂႃႇ ၶၢဝ်းတၢင်း 2 ဝူင်ႈ ဝႃႈၼႆ။ ၶၢဝ်ႇငၢဝ်းၸိူဝ်းၼႆႉ ဢဝ်မႃးတီႈသိုဝ်ႇၶၢဝ်ႇဢေႇရႃႇဝတီႇ ၶၢဝ်ႇငၢဝ်းမိူင်းၶၢင် လႄႈ တိူင်းဢေႇရႃႇဝတီႇ သုတ်းၵႂႃႇယဝ်ႉတီႈၼႆႈၶႃႈ။ ပီႈၼွင်ႉၸိူဝ်းသူင်ထွမ်ႇၶၢဝ်ႇငၢဝ်းၶဝ်တင်းသဵင်ႈ ႁႂ်ႈလႆႈယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ မင်ႇၵလႃႇ တဵမ်ထူၼ်ႈပၢၵ်ႇမၼ်းသေၵမ်း။ ယႃႇပေလိုမ်းတိတ်းတၢမ်း ၶွင်ႇၶၢဝ်ႇသဵင်ဢိၼ်းသေၵမ်းၶႃႈ။ မႂ်ႇသုင်တင်းသဵင်ႈၶႃႈ။